ထိုင်ႁွတ်ႈဝဵင်းတဵင်ႈၶမ်း ဢူႈတႄႉၼေႃႈ တႄႉၼေႃႈ။ ၸွင်ႇၸဝ်ႈလွင်ႈၶမ်း ႁဝ်းၶႃႈသင်လႄႈ မၼ်းပဵၼ်ဢီႇပုၼ်ႇၼႃႇ။ ပၢၼ်ဢွၼ်ႇသေႁွင်ႉ ၸွင်ႇၸဝ်ႈႁဝ်းလႄႈ ၵၼ်ထႃႈပဵဝ်သၢင်ႇ ၸိုင်လႄႈ မၼ်းပဵၼ်ဢီႇၵုသူဝ်ႇၵၢမ်ႇၼႃႇ။ ၽြႃးတၵ်ႉထမ်ႇ ၸဝ်ႈႁဝ်းၶဝ်ႁဵတ်းသေ ၶႃႈမႃးလူၺ်ႈ ပဵၼ်တႃႇတႄႉ ၽြႃးၸဝ်ႈမီးမုၼ်ၸိင်ႇၸႂ်လႆႈၼေႃႈ။ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ။ ၶႃႈလွင်ႈတေႃႇၸဝ်ႈမီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုၼ်မၢင်ၶိူင်ႈၶူဝ်းယွတ်ႈလွင်ႈၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈတေဢဝ်ႁႄႉၽႃႈလိူင်ၸိုၼ်းၸိုၼ်း ၵေႃႈၼွင်ႉငိုၼ်းမႃးပႂ်ႉယဵၼ်တူဝ်လႃႇ။ သမ်ႉဝႃႈတေဢဝ်သေလုင်းလမ်ပႃႇတီႇ မီးတဵမ်တႃယႃႇသဵတ်ႈလုင်း ၸူၵ်းလုင်းႁႂ်ႈၶေႃးရပ်ႉၵျေႃႇသူဝ်ႇ သီႇသေၶႃႈၶၢမ်ႇယဝ်ႉလႃႇ။ ၶႃႈလႆႈဢမ်ႇၵျေႃႇ ဢမ်ႇၵျေႃႇ ၶီႈၵူႈ ၶီႈၵူႈ ထၢၼ်ႇပေႃးသိင်ႇၸႂ်ဝႆႉဝူၼ်ႉဝူၼ်ႉလႃႇ လူင်တေႃႇၸဝ်ႈမီးမုၼ်ယဝ်ႉထူၼ်ႈၼေႃႈ။ သိုဝ်ႈမႂ်ႇၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႂ်ႇမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႂ်ႇဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႇလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢဝ်း။ မႂ်ႇမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉ ထိုင်ၽႃႇၵၢင်တူင်ႇၼေႃႈ။ သိုဝ်ႈမိူင်းၸဝ်ႈပဵၼ်ၵမ်း မႂ်ႇၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႂ်ႇလိူင် ၸိုၼ်ႈငိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမၢဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉမီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၼႃႇ ၽွမ်ႉၵၼ်ယွင်ႈၵွႆဢႃႈ။ ၶမ်းၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်း ၵွၼ်ႇဝႃႈဝႆႉတၢမ်တၼ်း ႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်း ၵွၼ်ႇဢဝ်ၶူဝ်းၶမ်း ၵွၼ်ႇဢဝ်ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸင်ႇဝႃႈ လွင်ႈတွၼ်ႈၼွၼ်းတူၼ် ၸဝ်ႈပျၢမ်းယၢတ်ႈၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵိူတ်ႇၽိူဝ်ႇလႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႇၼိူဝ်ၵျွင်း ၸိုင်ႇတီႈလႃႈၵေႃႈလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ႇဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸႃႉမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽိူဝ်ႇလႆႈပဵၼ်ၼမ်ႉၼူမ်းမႄႈ ၸၢင်ႈဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽၢတ်ႇပၢႆႈသေႁွင်ႉႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈ မုၼ်ၸႂ်ၶမ်းႁႂ်ႈပိူၼ်ႈၶိုင် တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၸႂ်ၵူၼ်းလီ ႁိုဝ်ၸႃႉ ႁူမ်ႈတၢင်ႇၵႃႇၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈ ၵပ်းၵိူဝ် ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ၸႂ်ၸႃႉပေႃႈလီ ၸႂ်ၶီပေႃႈသိူဝ်း ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း လႆႈၸၵ်းလႆႈၸူဝ်း လႆႈၸၵ်းၸုင်ဢဝ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ မွၵ်ႇမႆႈႁႅင်ႈယဵဝ်ႈ ၽိူဝ်ႇမႂ်ႇႁူင်ႇတူဝ် တွင်ႉလွၼ်ႉၵေႃႈ ႁွင်ႉမေႃႁိမ်းၸၢႆး ယဵၼ်ၶေႃးၶူမ်ႇယၢဝ်း ၸၢႆးတေၽၢတ်ႇယၢၼ် သူမိူဝ်းတၢင်းမိူင်းၵႆၼႆ ဝၢႆးမုင်ႈယုမ်ႇတူၺ်းၼႃႈဢွၼ်ႇ သူၼၢင်းၼွင်ႉၵေႃႈ ဢမ်ႇၸၢင်ႈသိူဝ်း ႁၵ်ႉဢိူၺ်း ၸၢႆးတေမိူဝ်းၵွၼ်ႇၼႃႈ။ မွၵ်ႇမႆႈႁႅင်ႈႁဵဝ်ႇ ၽိူဝ်ႇမႂ်ႇႁူင်ႇတူဝ် တွင်ႉလွၼ်ႉၵေႃႈ ႁွင်ႉမေႃႁိမ်းၸၢႆး ယဵၼ်ၶေႃးၶူမ်ႇယၢဝ်း ၸၢႆးတေၽၢတ်ႇယၢၼ် သူမိူဝ်းတၢင်းမိူင်းၵႆၼႆ ဝၢႆးမုင်ႈယုမ်ႇတူၺ်းၼႃႈဢွၼ်ႇ သူၼၢင်းၼွင်ႉၵေႃႈ ဢမ်ႇၸၢင်ႈသိူဝ်း ႁၵ်ႉဢိူၺ်း ၸၢႆးတေမိူဝ်းၵွၼ်ႇၼႃႈ။ ႁူဝ်ၸႂ်ၸၢႆးၼႆႉ ဢမ်ႇၸၢင်ႈသိူဝ်းလႆႈ ဝၢႆးၵွင်ႈလင်ၸူးၵၼ် ထွင်ႇတေၽၢတ်ႇယၢၼ် သူလႄႈႁဝ်းႁႂ်ႈ ယူႇဝႆႉၼႂ်းၸႂ် ယၢၵ်ႈတူၺ်းၼႃႈၵၼ် ၼမ်ႉတႃလူင်းယွႆႈ ထွင်ႇတေၽၢတ်ႇယၢၼ် ဢမ်ႇတွၼ်ႈယၢမ်ႈၽၢတ်ႇယၢၼ်သူၼွင်ႉမိူဝ်း ၼွင်ႉဢွၼ်ႇပီႈ ၸၢႆးႁဝ်းငိၼ်းထၢမ် ၶေႃးၶူမ်ႇၼႃႈ ၸၢႆးတေသင်ႇလၢတ်ႈ ၶေႃႈၵႂၢမ်းတၢင်းႁၵ်ႉဢွၼ်ႇဝႆ ယူႇလီလီၶမ်းၼွင်ႉဢွၼ်ႇ ႁႂ်ႈၸၢႆးတမ်းၸႂ် ဢမ်ႇႁိုင်ၼၢၼ်း ၸၢႆးတေပွၵ်ႈၶိုၼ်းမႃးယူႇၸမ်။ မွၵ်ႇမႆႈႁႅင်ႈႁဵဝ်ႇ ၽိူဝ်ႇမႂ်ႇႁူင်ႈတူၵ်း တွင်ႉလွၼ်ႉၵေႃႈ ႁွင်ႉမေႃႁိမ်းၸႂ် ယဵၼ်ၶေႃးၶူမ်ႇယဝ်ႉ ၸၢႆးတေၽၢတ်ႇယၢၼ် သူမိူဝ်းတၢင်းမိူင်းၵႆၼႆ ဝၢႆႇမုင်ႈယုမ်ႇတူၺ်းၼႃႈဢွၼ်ႇ သူၼၢင်းၼွင်ႉၵေႃႈ ဢမ်ႇၸၢင်ႈသိူဝ်း ႁၵ်ႉဢိူၺ်း ၸၢႆးတေမိူဝ်းၵွၼ်ႇၼႃႈ။ ႁူဝ်ၸႂ်ၸၢႆးၼႆႉ ဢမ်ႇၸၢင်ႈသိူဝ်းလႆႈ ဝၢႆႇၵွင်ႈလင်ၸူးၵၼ် ၽွင်ႈတေၽၢတ်ႇယၢၼ် သူလႄႈႁဝ်းႁႂ်ႈ ယူႇဝႆႉၼႂ်းၸႂ် ယၢၵ်ႈတူၺ်းၼႃႈၵၼ် ၼမ်ႉတႃလူင်းယွႆႈ ၽွင်ႈတေၽၢတ်ႇယၢၼ် ဢမ်ႇတွၼ်ႈယၢမ်ႈၽၢတ်ႇယၢၼ်သူလႄႈမိူဝ်း ၼွင်ႉဢွၼ်ႇပီႈ ၸၢႆးႁဝ်းငိၼ်းၽၢၼ် ၶေႃးၶူမ်ႇၼႃႇယဝ်ႉ ၸၢႆးတေသင်ႇလၢတ်ႈ ၶေႃႈၵႂၢမ်းတၢင်းႁၵ်ႉဢွၼ်ႇဝႆ ယူႇလီလီၶမ်းၼွင်ႉဢွၼ်ႇ ႁႂ်ႈၸၢႆးတမ်းၸႂ် ဢမ်ႇႁိုင်ၼၢၼ်း ၸၢႆးတေပွၵ်ႈၶိုၼ်းမႃးယူႇၸမ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅၼ်ႈ ႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉၵေႃႈ လႆႈယိၼ်းၼမ်ၵႂၢမ်းဢဵၼ်ႁႄႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈႁဝ်းၶႃႈ တေၵႂႃႇတူၵ်းသူး ႁႂ်ႈၽူႈယႂ်ႇၵူၼ်းလူင် ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇပႃႇရမီႇ ႁိူဝ်ႈႁိူင်းပိူင်းသႂ် လႆႈၶျႃႉသူးပၼ် ၸဝ်ႈၵွင်ၸဝ်ႈမွင်း ၸဝ်ႈၽိင်ႈထုင်ႉတၢင်းႁၢင်ႈလီ လွင်ႈၵျွၵ်ႉလွင်ႈၵႃႉ ၶွင်ၶိူဝ်းတႆးႁဝ်းၶႃႈၼေႃႈ ပဵၼ်ၸမ်ထုင်ႉတၢင်းႁၢင်ႈလီ ပီႈၼွင်ႉတႆး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉ ၵႂႃႇတူၵ်းသူး ႁိူၼ်းလႂ်ပိူၼ်ႈၵႃႉဢွင်ႇၶၢႆမၢၼ် ႁိူၼ်းလႂ်ပိူၼ်ႈႁဵတ်းတေႃႇၵေႃႈမၢၼ် လႆႈလွင်ႈၽုၵ်ႇလွင်ႈသွမ်ႈတင်းၼမ်။ ဢူဝ်ႈ ၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈၵေႃႈ ၸႃႇၵ ၶျႃႉသူးပၼ် ၸဝ်ႈၵွင်ၸဝ်ႈမွင်း ၸဝ်ႈၶွင်ပၢႆးမွၼ်း ၸဝ်ႈၶွင်ၸၢတ်ႈသႅင် ၼႂ်းၽိင်ႈထုင်ႉတၢင်းႁၢင်ႈလီၶိူဝ်းတႆး ပိူၼ်ႈႁွင်ႉဝႃႈ ၽူႈမၢၵ်ႈမီးၶျႃႉသူး ၸိူဝ်းၸႃႉပဵၼ်ၸဝ်ႈၶွင်ၽိင်ႈထုင်ႉပၢႆးမွၼ်း ပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ တၢင်းဝွၵ်းတၢင်းဝၢၵ်ႇ ဝေႃးႁႃႇရ ၵႂၢမ်းၵပျႃႇ ဢဝ်လူၺ်ႈလွင်ႈႁႆႈတိုင်ႈ ၵႂႃႇတူၵ်းသူး တူၵ်းသူးသႂ်ႇတီႈၼႃႈႁိူၼ်းပိူၼ်ႈ လေႃႇမုၼ်းတူၼ်ၸႂ်ပၼ် ၶိင်းသထေး ၼၢႆးသထေးသေလႄႈ ပိူၼ်ႈၵေႃႈတေလႆႈၶျႃႉသူးပၼ် ၸဝ်ႈၵွင်ၸဝ်ႈမွင်း ၸဝ်ႈၽိင်ႈထုင်ႉတၢင်းႁၢင်ႈလီ ၼႆႉပဵၼ် ၽိင်ႈထုင်ႉတၢင်းႁၢင်ႈလီၶိူဝ်းတႆးၼေႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅၼ်ႈမႃး ပိုတ်ႇၽုၺ်ႇလေႃႇမုၼ်းတူၼ်ၸႂ်ပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၸႃႇၵၸႅၵ်ႇမႅင်ႇၽႄပၼ် လုၵ်ႈလၢၼ်ပီႈၼွင်ႉတႆးလႄႈ ၼမ်ၵႂၢမ်းပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတႃႉၶိူဝ်းတႆး ႁႆႈၼႂ်းၸႂ် ၶွင်ၼမ်ႉၵႂၢမ်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ပဵၼ်မၢဝ်ႇပဵၼ်သၢဝ်ၶိုၼ်ႈမႃး ဢဵၼ်ဢၼ်တီႈတေၵဝ် ဢဝ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ၸူႉႁၵ်ႉၵေႃႉတမ်းၸႂ်ၵၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၵျၢမ်းတေႃႇၵၼ် တေဢမ်ႇလႆႈပေႉၵိၼ်ၵၼ်။ ၼၼ်ႉၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ပူႇႁဝ်းၼၢႆးႁဝ်း ဝႃႇသၼႃႇမၼ်းဢမ်ႇထုၵ်ႇၵၼ် တႃႇတီႈတေလႆႈပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး။ ပႅၵ်ႉသမ်ႉဝႃႈ ပိူၼ်ႈလႆႈၽၢတ်ႇယၢၼ်ၵၼ်ၵေႃႈ ပိူၼ်ႈဢမ်ႇၸွမ်းႁႅမ်ၸွမ်းငႅၼ်း ပိူၼ်ႈဢမ်ႇၸွမ်းမၢပ်ႇၸွမ်းမႂ်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ ပေႃႈမႄႈဢမ်ႇႁႂ်ႈယူႇၸမ်ၵၼ် ပေႃႈဢမ်ႇၵျိူၵ်ႈ မႄႈဢမ်ႇၵျိူၵ်ႈ ၸႃႉၸိူဝ်းၼႆႉ ဢမ်ႇလႆႈတႄႇၼႃႈႁိူၼ်းတႃယေး ဢမ်ႇလႆႈႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇၵၼ်သေတႃႉၼႆၵေႃႈ ပိူၼ်ႈဢဝ်တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်းပဵၼ်ယႂ်ႇ ပိူၼ်ႈမႃးၶုၵ်းၶူၼ်ႉဝူၼ်ႉဝႃႈ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ၼေႃႈ ၸၢတ်ႈဢွၼ်လႄႈပၢၼ်ဢွၼ် ၼမ်ႉယၢတ်ႈႁဝ်းမၼ်းဢမ်ႇၶွႆႈၵၼ်ၼႆလႄႈ ပၢၼ်ပဵၼ်ၵူၼ်း ဢမ်ႇလႆႈပဵၼ်ၽူဝ်ပဵၼ်မေး ဢမ်ႇလႆႈတႄႇၼႃႈႁိူၼ်းတႃယေးၸွမ်းၵၼ် ဢမ်ႇလႆႈမီးလုၵ်ႈမီးလၢင်း ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈ ၼႃႈႁိူၼ်းတႃယေးၸွမ်းၵၼ် ၼၼ်ႉၶႃႈယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸႂ်ႉပိင်ႇၺႃႇၺၢၼ်ႇ ၸႂ်ႉမၢၵ်ႇဢွၵ်းဢေႃ ယူႇလူၺ်ႈၵၼ် ဢမ်ႇလႆႈဢဝ်တေႃးသ မေႃးႁ ဢမ်ႇလႆႈဢဝ်ၼၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မိတ်ႈလႅဝ်းၵွင်ႈၵၢင်ႇ မႃးႁႅမ်ငႅၼ်းႁၢင်ႈၵၼ်။ ဢၼ်ၼႆႉပဵၼ်တႃႇဝုၼ်ႇပုၼ်ႈၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆး ယွၼ်းပိုတ်ႇၽုၺ်ႇ လေႃႇမူၼ်ႈတူၼ်ႈၸႂ်ပၼ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉလႆႈထွမ်ႇငိၼ်းလႆႈလူတူၺ်း လႆႈႁူပ်ႉထူပ်းထုၵ်ႇၺႃးမႅၼ်ႈသႂ် ၵၢင်ၸႂ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈတဵမ်လူၺ်ႈလွင်ႈတၢင်းသဵတ်ႈၸႃႇတြႃးသေလႄႈ ႁႂ်ႈမီးတၢင်းမဵတ်ႉတႃႇတြႃး တေႃႇတူဝ်ၸဝ်ႈၵဝ်ႇ တေႃႇလုၵ်ႈတေႃႇမေး တေႃႇလုၵ်ႈတေႃႇၽူဝ် တေႃႇၼႃႈႁိူၼ်းတႃယေး တေႃႇပေႃႈတေႃႇမႄႈ တေႃႇၺႃႇတိၵႃႇ တေႃႇၵူၼ်းတီႈယူႇၼႂ်းၵမ်ႇၽႃႇ ဢမ်ႇၸႂ်ႈပီႈၸႂ်ႈၼွင်ႉ ဢမ်ႇၸႂ်ႈၵူၼ်းဝၢၼ်ႈလဵဝ်မိူင်းလဵဝ် ၸိူဝ်ႉၶိူဝ်းၽႃႇသႃႇလဵဝ်ၵၼ်ၵေႃႈ ၼင်ႇႁိုဝ်တေယူႇလူၺ်ႈၵၼ်လႆႈ ၸေႇတၼႃႇပဵၼ်ၼင်ႇၼႆဢေႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jadepangkao.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈ လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၼေႃႈ။ ပႅၵ်ႉသမ်ႉဝႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေတူၵ်းယူႇဝၢၼ်ႈလႂ်မိူင်းလႂ် ယူႇၸွမ်းၽႃႇသႃႇလႂ်ၵေႃႈယဝ်ႉၼေႃႈ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး လွင်ႈမႂ်ႇမႂ်ႇၵေႃႈလူဝ်ႇဢဝ် လွင်ႈၵဝ်ႇၵဝ်ႇၵေႃႈယႃႇပေလႆႈပႅတ်ႈ တၢင်းလီတၢင်းမျၢတ်ႈယႃႇပေလႆႈၽႃႇလႆႈဝၢင်း ပဵၼ်ပုၼ်ႈၽွၼ်းလီၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ဝႃႇသၼႃႇ ထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူဝ်ႈၼႆႉ လႆႈၽိတ်ႈပၢင်း ပူႇၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ မိူဝ်ႈၼႆႉ ႁွင်ႉဝႃႈ တႆႈဢဝ်ၶိုၼ်း ၵွပ်ႈပိူဝ်ႈဝႃႈ ပဵၼ်လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး လႆႈသူးတွင်းတိူင်ႇယဝ်ႉ တေႁႂ်ႈငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီး တေၼမ်လိူင်ႈၵႂႃႇၼႃႈ တိူင်ႇဢဝ်ၼႂ်းဝၼ်းမိူဝ်ႈၼႆႉၶႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၼေႃႈ ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းလိူၼ်ၼႆႉ ၵွပ်ႈပိူဝ်ႈဝႃႈ ပဵၼ်လိူၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်းၸႃႉႁဝ်းၶႃႈ ၼပ်ႉယမ်ၵူဝ်းၵႆႇ မၵ်းမၼ်ႈမၼ်ႈၵိုမ်း ယူႇၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇလႄႈ မီးတၢင်းသတ်ႉထႃႇ ၸေႇတၼႃႇ ၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းၶႃႈ ပဵၼ်တီႈၸူႉတုမ်ပွင်းလေႃးၶွင် မၵ်ႉႁူဝ်ၸႂ်ၶွင်ၵူၼ်းၼႂ်းၵမ်ႇၽႃႇ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉပလွင် ပဢူဝ်း ၶႄႇ ၶၢင် ယၢင်း တႆး တႆးလိုဝ်ႉ တႆးၶိုၼ် တႆးယွင်း ပီႈၼွင်ႉၵူၼ်းမိူင်း ၵူၼ်းယူၼ်းၵေႃႈယဝ်ႉ။ ဢူဝ်း ၶူးဝႃးၸဝ်ႈႁဝ်းၶႃႈ ပဵၼ်တီႈၸူႉတုမ်မၵ်ႉႁူဝ်ၸႂ် တၢင်းမဵတ်ႉတႃႇတြႃး ဢုပ်ႉပိူင်ႇပၼ် မဵတ်ႉတႃႇပၼ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈယဵပ်ႇယၢင်ႈၶဝ်ႈမႃး ၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ၵွပ်ႈပိူဝ်ႈဝႃႈ ပေႃးၶွပ်ႈၶူပ်ႇဝၼ်းတီႈ 11 ၼႂ်းလိူၼ်မိထုၼႃး လိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵူႈပီပီၶႃႈ ၼိုင်ႈပီၼိုင်ႈပွၵ်ႈ ပေႃးထိုင်ဝၼ်းတီႈ 11 ၼႆၵေႃႈ ၵေႃႈပွင်ႇဝႃႈ ပဵၼ်ဝၼ်းတေႇသၼ်ထေႇ ဝၼ်းၶူပ်ႉၶွပ်ႈ ၶွပ်ႈၶူပ်ႇ ဝၼ်းၵိူတ်ႇၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၼႂ်းၽွင်းယၢမ်းပီသႃႇသၼႃႇ 2567 ဝႃႇၼႆႉ သင်ၸိူင်ႉၼင်ႇဝႃႈ ၸဝ်ႈႁဝ်းၶႃႈ တိုၵ်ႉပဵၼ်ၵူၼ်းမုၼ်းပဵၼ်ႁၢင်ႈ ယူႇၼႂ်းလေႃးၵၼႆၵေႃႈ ၸဝ်ႈႁဝ်းတေမီးဢႃႇယုဢသၢၵ်ႈလႆႈယူႇ 146 ပီ။ ၼႆၼင်ႇပၢတ်ႈဢႃႇယုဢသၢၵ်ႈၶွင်ၶူးဝႃးၸဝ်ႈႁဝ်းၶႃႈ ၼႂ်းပီ 2567 ဝႃႇၼႆႉ ပဵၼ်ၼင်ႇၼႆၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၶႃႈ ၽူႈယႂ်ႇၵူၼ်းလူင် ဢမ်ႇဝႃႈၽူႈၵွၼ်းၸႄႈတွၼ်ႈ ၽၢႆႇသင်ႇၶႃႇ ၽၢႆႇတၵႃႇ ၽၢႆႇၵူၼ်းလမ်ၵေႃႈယဝ်ႉ ၸဵမ်ဝၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉႁဝ်းၶႃႈၼေႃႈ ၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉ ၸိူဝ်ႉၸႃႉႁဝ်းၶႃႈ ၼပ်ႉယမ်ၵူႈၵၢႆႇၼႆႉ ပိူၼ်ႈလႆႈၽွမ်ႉၽဵင်ႈၽွမ်ႉႁူမ်ႈၵၼ်သေလႄႈ လႆႈပႆၸွမ်းသဵၼ်ႈတၢင်းၶွင်ၶူးဝႃးၸဝ်ႈႁဝ်းၶႃႈ ၸဵမ်မိူဝ်ႈဝၼ်းထီႉ 3 လိူၼ်ထီႉ 6 ၼႆႉ လိူၼ်ႁူၺ်ႇထီႉ 6 ၼႆႉ ပဵၼ်တႄႇငဝ်ႈမႃး ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈလႆႈႁၢမ်ဢဝ်ႁၢင်ႈၽၢင်ၶူးဝႃးၸဝ်ႈႁဝ်းၶႃႈ လဵပ်ႈမႃးၸွမ်းသဵၼ်ႈတၢင်းသၢႆတၢင်း မိူၼ်ၼင်ႇမိူဝ်ႈ ပၢၵ်ႇပီပူၼ်ႉမႃး တီႈၶူးဝႃးၸဝ်ႈႁဝ်းၶႃႈ ယၢမ်းပႆတႄႇတီႈလမ်းပုၼ်းၶႃႈ တီႈဝၢၼ်ႈပၢင်ပုၼ်ႉ တေႃႇပေႃးမႃးထိုင် တီႈတူင်ႇဝဵင်းၸႄႈဝဵင်းမိူင်း လမ်းပုၼ်း တီႈၵျွင်းႁႃႇရိပုၼ်ႇၶျႆးၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽၢႆႇသင်ႇၶႃႇ ၽၢႆႇတၵႃႇ ဢဝ်တင်းသတ်ႉထႃႇ ပဵၼ်ဢွၼ်ႁူဝ် ထူဝ်းတၢင်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဢမ်ႇဝႃႈပီႈၼွင်ႉတၢင်းလီႉၵေႃႈယဝ်ႉ ပီႈၼွင်ႉတၢင်းမိူင်းလမ်းပုၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈလႆႈပႆၸွမ်းသဵၼ်ႈတၢင်းၶူးဝႃးၸဝ်ႈႁဝ်းၶႃႈ မီးႁၢင်ႈၽၢင်ၶူးဝႃးၸဝ်ႈႁဝ်းၶႃႈ ပဵၼ်ၽူႈဢွၼ်ႁူဝ်ထူဝ်းတၢင်းသေလႄႈ ပိူၼ်ႈဢွၵ်ႇတႄႇဢဝ်တီႈပုၼ်ႉ ပီႈၼွင်ႉႁဝ်းၶႃႈ တီႈတူင်ႇဝဵင်းၸႄႈဝဵင်းလီႉပုၼ်ႉ တီႈၵျွင်းပုတ်ႉထပၢတ်ႇႁူၺ်ႈတူမ်ႈ မိူဝ်ႈဝၼ်းထီႉ 3 သေလႄႈ ဢွၵ်ႇတီႈၵျွင်းပုတ်ႉထပၢတ်ႇႁူၺ်ႈတူမ်ႈမႃးယဝ်ႉၵေႃႈ ပိူၼ်ႈမႃးလိုဝ်ႈၵိုတ်းၵၼ်ယူႇတီႈၵျွင်းပုတ်ႉထပၢတ်ႇၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ဢဝ်ၸဝ်ႈႁဝ်းၶႃႈ မႃးၵိင်းယူႇတီႈၵျွင်းပုတ်ႉထပၢတ်ႇၽႃၼၢမ် ၼိုင်ႈၶိုၼ်းသေလႄႈ ပေႃးထိုင်ဝၼ်းထီႉ 5 လိူၼ်မိထုၼႃး မိူဝ်ႈပူၼ်ႉမႃး မိူဝ်ႈဝၼ်းၽိတ်ႈၼၼ်ႉ ပိူၼ်ႈၵေႃႈဢွၵ်ႇတီႈၵျွင်းပုတ်ႉထပၢတ်ႇၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၵေႃႈမႃးတီႈဝၢၼ်ႈပၢင်း တီႈၸႃႇတိမိူင်းၵိူတ်ႇမိူင်းၼွၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ဢဝ်ၸဝ်ႈႁဝ်းၶႃႈ လႆႈမႃးၵိင်းမႃးၼွၼ်းယူႇတီႈၵျွင်းဝၢၼ်ႈပၢင်း ၼိုင်ႈၶိုၼ်းသေလႄႈ ပေႃးႁွတ်ႈၽႅဝ်မႃးဝၼ်းထီႉ 6 လိူၼ်မိထုၼႃး မိူဝ်ႈဝႃး ပဵၼ်ဝၼ်းလိူၼ်ႁူၵ်းလပ်း ပိူၼ်ႈၵေႃႈပႃးၵၼ်ၵႂႃႇဢွၵ်ႇတီႈၵျွင်းဝၢၼ်ႈပၢင်းသေလႄႈ ပိူၼ်ႈၵေႃႈတေလႆႈပႃးၵၼ်မႃးတီႈၵျွင်းႁူၺ်ႈလႃႉ။ ႁူၺ်ႈလႃႉၼႆႉ ယူႇတူင်ႇဝဵင်းၸႄႈဝဵင်း ဝၢၼ်ႈႁူင်ႈ ၸႄႈတွၼ်ႈလမ်းပုၼ်းၼႄႇ ပီႈၼွင်ႉႁဝ်းၶႃႈၼေႃႈ။ ၶမ်ႈဝႃးၼႆႉ ၵိင်းယူႇတီႈၵျွင်းႁူၺ်ႈလႃႉ။ ယဝ်ႉၵေႃႈ မိူဝ်ႈၼႆႉၵေႃႈ လႆႈဢွၵ်ႇၵျွင်းႁူၺ်ႈလႃႉ ဝၼ်းထီႉ 7 လိူၼ်မိထုၼႃး လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉတႆး ဢွၵ်ႇတီႈၵျွင်းႁူၺ်ႈလႃႉသေလႄႈ ၵမ်းၼၼ်ႉၵေႃႈ တေမႃးတီႈၵျွင်းဝၢၼ်ႈႁူင်ႈလူင် တူင်ႇဝဵင်းၸႄႈဝဵင်းဝၢၼ်ႈႁူင်ႈ မိူၼ်ၼင်ႇၵၼ်ၶႃႈ။ ပေႃးထိုင်ဝၼ်းထီႉ 8 ဝၼ်းမိူဝ်ႈၽုၵ်ႈၼေႃႈ ဝၼ်းၸၼေႇ ဝၼ်းသဝ် ထီႉ 8 ဝၼ်းမိူဝ်ႈၽုၵ်ႈၵေႃႈ ပိူၼ်ႈတေဢွၵ်ႇတီႈၵျွင်းဝၢၼ်ႈႁူင်ႈလူင် ၵမ်းၼၼ်ႉၵေႃႈ တေမႃးတီႈ ဢဝ်ပၢင်းဢဝ်ၸဝ်ႈႁဝ်းၶႃႈ ႁူမ်ႈလူၺ်ႈၸဝ်ႈတၵႃႇ ၸဝ်ႈသတ်ႉထႃႇ တပႄးတပၢၼ်း တေပႃးၵၼ်မႃးၵိင်းမႃးၼွၼ်းယူႇတီႈၵျွင်းပုတ်ႉထပၢတ်ႇတၢၵ်ႇၽႃႉ ၵျွင်းပုတ်ႉထပၢတ်ႇတၢၵ်ႇၽႃႉၼႆၶႃႈၼေႃႈ။ ဢၼ်ၼႆႉယူႇတီႈတူင်ႇဝဵင်းၸႄႈဝဵင်းပႃႇသၢင်း ၸႄႈတွၼ်ႈလမ်းပုၼ်းၶႃႈ။ ပေႃးႁွတ်ႈၽႅဝ်ဝၼ်းထီႉ 9 ၵမ်းၼၼ်ႉၵေႃႈ တေဢွၵ်ႇတီႈၵျွင်းပုတ်ႉထပၢတ်ႇတၢၵ်ႇၽႃႉ မႃးထိုင်တီႈဝတ်ႉၵူႇလမၵ်ႉ ၸႄႈတွၼ်ႈလမ်းပုၼ်း တူင်ႇဝဵင်းၸႄႈဝဵင်းမိူင်းလမ်းပုၼ်း ၸႄႈတွၼ်ႈလမ်းပုၼ်းၶႃႈ။ တေပႃးၸဝ်ႈႁဝ်းၶႃႈ မႃးၵိင်းယူႇတီႈၼၼ်ႈထႅင်ႈၼိုင်ႈၶိုၼ်း။ ပေႃးထိုင်ဝၼ်းထီႉ 10 လိူၼ်မိထုၼႃးထႅင်ႈ ဝၼ်းၼၼ်ႉၵေႃႈ တေဢွၵ်ႇတီႈၵျွင်းၵူႇလမၵ်ႉ တူင်ႇဝဵင်းၸႄႈဝဵင်းမိူင်းလမ်းပုၼ်းၼၼ်ႉ ယဝ်ႉၵေႃႈ တေမႃးထိုင်တီႈၵျွင်းၸႃႇမတေႇဝီႇ တူင်ႇဝဵင်းၸႄႈဝဵင်းမိူင်းလမ်းပုၼ်း တေဢဝ်ၸဝ်ႈႁဝ်းၶႃႈ မႃးၵိင်းယူႇတီႈၼၼ်ႈ ၼႂ်းဝၼ်းထီႉ 10 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃးထိုင်ဝၼ်းထီႉ 11 မႃး တၢင်းၽၢႆႇသင်ႇၶႃႇ ၽၢႆႇတၵႃႇ ၽူႈယႂ်ႇၵူၼ်းလူင် တပႄးတပၢၼ်း တေလႆႈၶုပ်ႉၵၢၼ်းဝၢၼ်းဝႆႈ ပၢင်းဢဝ်ၶူးဝႃးၸဝ်ႈႁဝ်းၶႃႈ ႁၢင်ႈၽၢင်ၶူးဝႃးၸဝ်ႈႁဝ်းၶႃႈ ပဵၼ်ၽူႈဢွၼ်ႁူဝ်ထူဝ်းတၢင်း ပဵၼ်တီႈၸူးတုမ် ၽွမ်ႉၽဵင်ႇၽွမ်ႉႁူမ်ႈ ၶွင်ၵူၼ်းဢမျႃးတင်းၼမ်ၶႃႈ။ ဝၼ်းၵၢင်ၼႂ် ဝၼ်းထီႉ 11 ပဵၼ်ဝၼ်းဢၢင်ႇၵႃႇ ထီႉ 11 ၼၼ်ႉၵေႃႈ တေလႆႈပၢင်းဢဝ်ၸဝ်ႈႁဝ်းၶႃႈ ဢွၵ်ႇတီႈၵျွင်းၸႃႇမတေႇဝီႇ ႁိမ်းၵၢတ်ႇၼွင်လွၵ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေပႃးၵၼ်ၵႂႃႇတီႈၵျွင်း ၽြႃးထၢတ်ႈႁႃႇရိပုၼ်ႇၶျႆး ယူႇႁိမ်းႁိမ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေလဵပ်ႈဢဝ်ၶူးဝႃးၸဝ်ႈႁဝ်းၶႃႈ လဵပ်ႈၼႂ်းတူင်ႇဝဵင်း ၸႄႈတွၼ်ႈလမ်းပုၼ်း ၸႄႈဝဵင်းမိူင်းလမ်းပုၼ်း လႄႈ ၸႄႈတွၼ်ႈလမ်းပုၼ်း။ ပေႃးၸိူင်ႉၼင်ႇၼၼ် ပဵၼ်ဝၼ်းၶွပ်ႈၶူပ်ႇ 146 ပီ ၶွင်ၶူးဝႃးၸဝ်ႈႁဝ်းၶႃႈ။ ၸဝ်ႈႁဝ်းလႆႈၶႃႈ ၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈ တေႇသၼ်ႇထေႇ မိူဝ်ႈဝၼ်းဢင်ႇၵႃႇ တီႈ 11 လိူၼ်မိထုၼႃးယူၼ်း ပီပုတ်ႉထသႃႇသၼႃႇ 2421 ၼၼ်ႉၶႃႈ တီႈဝၢၼ်ႈပၢင်း ပဵၼ်ၼင်ႇၼႆၶႃႈ။ ၶူႈၵူၼ်းဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈ ပဵၼ်လိူၼ်လီလိူၼ်မျၢတ်ႈ လိူၼ်ထွတ်ႈလိူၼ်မျၢတ်ႈ ၼႂ်းလိူၼ်မိထုၼႃး ႁူၺ်ႇတီႈ 6 ၵူႈပီပီၶႃႈ။ ၽွၼ်းလီၸႃႉၸိူဝ်းၼႆႉ ၸွႆႈၵၼ်သိုပ်ႇသၢၼ်ယုၵ်ႉယွင်ႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈမႃး ၵူႈပီပီသေလႄႈ တႄႇငဝ်ႈမိူဝ်ႈပီ 2566 မိူဝ်ႈပူၼ်ႉမႃး တင်းၽၢႆႇၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇတၵႃႇ ၵူႈၽႃႇသႃႇ ႁူမ်ႈတင်းပီႈၼွင်ႉတႆးႁဝ်း ပိူၼ်ႈလႆႈၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ပိူၼ်ႈတေဢဝ်သိုၵ်းပိုၼ်းၶွင်ၶူးဝႃးၸဝ်ႈႁဝ်းၶႃႈ ၵူႈတီႈၵူႈတၢင်း ဢမ်ႇဝႃႈတၢင်းၽၢႆႇယူၼ်း ၽၢႆႇထႆး ၽၢႆႇပီႈၼွင်ႉတႆး ၶႄႇၶၢင်ယၢင်းတႆး ၸိူဝ်းၸဝ်ႈၸဝ်ႈႁဝ်းၶႃႈ လႆႈမဵတ်ႉတႃႇသေလႄႈ ပီႈၼွင်ႉၶႄႇၶၢင်ယၢင်းတႆး ပလွင်ပဢူဝ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈဢဝ်သိုၵ်းပိုၼ်းၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ လႆႈဢွၼ်ႁူဝ်ထူဝ်းတၢင်း ႁဵတ်းႁၢင်ႈသၢင်ႈပွင် ႁဵတ်းႁႂ်ႈတၢင်းပဵၼ်ယူႇၶွင်ၵူၼ်း လႆႈမီးတၢင်းမဵတ်ႉတႃႇ ယူႇလူၺ်ႈၵၼ် လႆႈၶိုၼ်ႈယႂ်ႇ ၵေႃႇတင်ႈပုၵ်းတင်ႈၸဵမ်မၼ်း ၵၢၼ်ၵျွင်းႁွင်ႈဝတ်ႉၵေႃႈယဝ်ႉ ၸေႇတီႇၵွင်းမူး ၸရွပ်ႈသႃလႃး ၵဵဝ်ႇၸႃး တႃႇၵိၼ်တႃႇယမ်ႉ တႃႇပိင်ႇၺႃႇၺၢၼ်ႇ ပၼ်ၵူၼ်းဢမျႃးတင်းၼမ်။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈတေၸူႉတုမ်ပွင်လေႃးဢဝ်သိုၵ်းပိုၼ်းၸဝ်ႈႁဝ်းၶႃႈ တေယိုၼ်ႈၵႂႃႇပၼ်တီႈ UN။ UN ၼႆႉၵေႃႈ ပိူၼ်ႈၵေႃႈတေပၢင်ၵုမ်ၵၼ်သေလႄႈ တေယုၵ်ႉယွင်ႈ ၶူးဝႃးၸဝ်ႈႁဝ်းၶႃႈ ႁႂ်ႈပဵၼ်ၵူၼ်းတီႈမီးတၢင်းဢယေးယႂ်ႇ တေႃႇၵမ်ႇၽႃႇလေႃးၵႃႉ တေလႆႈမၵ်းမၼ်ႈမၼ်ႈၵိုမ်းဝႆႉယူႇၼႂ်းႁေႃ တႃႇတေပဵၼ်သိုၵ်းပိုၼ်း ၵူၼ်းမီးတၢင်းဢယေးယႂ်ႇ တေႃႇၵူၼ်းၼႂ်းၵမ်ႇၽႃႇလေႃးၵႃႉ။ ပေႃးထိုင်ၽွင်းယၢမ်းလႆႈ 150 ပီ ၼႂ်းပီသႃႇသၼႃႇ 2571 ဝႃႇ ၵေႃႈတေပဵၼ်ပီတီႈတေႁဵတ်းပွႆးဢွင်ႇမႅင်ႇ ယုၵ်ႉယွင်ႈတၢင်းပဵၼ်ၵူၼ်းဢယေးယႂ်ႇၶွင်လေႃးၵႃႉၵမ်ႇၽႃႇ တေႃႇၶူးဝႃးၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈဝႃႈ တၢင်းယူႇၼႅတ်ႉသၵူဝ်ႇ ၼႆၶႃႈၼေႃႈ ဢၼ်ၼႆႉၵႂၢမ်း ဢၼ်ၼႆႉတီႈပိူၼ်ႈႁွင်ႉၵၼ်ၼႂ်းၵမ်ႇၽႃႇၶႃႈ ဢမ်ႇၼၼ်ႁွင်ႉပွတ်းပွတ်းၵေႃႈ တၢင်း UN ၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈတေၸႅတ်ႈၸေးပၢင်ၵုမ်ၵၼ် တေဢဝ်ပီသႃႇသၼႃႇ 2569 ယဝ်ႉၵေႃႈ ၽွၼ်းလီမၼ်းတေဢွၵ်ႇမႃးၵေႃႈ မွၵ်ႈပီ 2571။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၵေႃႈ ပဵၼ်ၼိုင်ႈၼႂ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ တီႈႁဝ်းလႆႈၸွႆႈၵၼ်ၶႃႈ။ မီးတၢင်းသတ်ႉထႃႇတေႃႇၶူးဝႃးၸဝ်ႈႁဝ်းၶႃႈ ၵူၼ်းသိပ်းၵူၼ်းပၢၼ်သိပ်းပၢၼ် လႆႈမဵတ်ႉတႃႇတေႃႇပၼ်လုၵ်ႈလၢၼ်ပီႈၼွင်ႉတႆး တီႈပဵၼ်တီႈၸူႉတုမ်ပွင်လေႃး တၢင်းပိုင်ႈဢိင်ဢႃႇၵူဝ်းၶွင်ၵူၼ်းတင်းၼမ် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပႃႇသၢင်းၼႆႉ တၢင်းလမ်းပုၼ်းၼႆႉ တၢင်းဝၢၼ်ႈႁူင်ႈၼႆႉ သဵၼ်ႈတၢင်းတီႈပိူၼ်ႈလဵပ်ႈၶူးဝႃးၸဝ်ႈႁဝ်းၶႃႈမႃးၼႆႉၵေႃႈ ယႃႇပေလိုမ်းၶႃႈ ၵူမ်ႈၵွမ်ႈၼွမ်းဝႆႈသေလႄႈ သူးတွင်းတိူင်ႇႁႂ်ႈပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၼေႃႈ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈတွင်ႈထၢမ်တႃႇဝုၼ်ပုၼ်ႈၽွၼ်း တီႈၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ တေလဵင်ႉၸဝ်ႈတီႈၸဝ်ႈတၢင်း တေသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ သူးတွင်းတိူင်ႇၼေႃႈ ၶႂ်ႈလႆႈတၢင်းယူႇလီ ၶႂ်ႈလႆႈတၢင်းမၢၵ်ႈမီးၼႄႇ လွင်ႈတၢင်းႁၵ်ႉတၢင်းပႅင်း လွင်ႈၼႃႈႁိူၼ်းတႃယေး လွင်ႈလုၵ်ႈလၢင်း ၼင်ႇႁိုဝ်ၶဝ်တေၶႅၼ်ႇတေလူင်ႉလႅၼ်ႇ ပဵၼ်ၽူႈမီးပိင်ႇၺႃႇၺၢၼ်ႇၵႂႃႇၼႃႈ သူးတွင်းတိူင်ႇလႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃး ဝၼ်းသုၵ်းတီႈ 7 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 7 ပေႃးလႆႈယဵပ်ႇယၢင်ႈၶဝ်ႈမႃးယဝ်ႉၼႆၵေႃႈ ၽိင်ႈထုင်းတၢင်းႁၢင်ႈလီ ၵဵဝ်ႇလူၺ်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႄႈ ပဵၼ်တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ ပိူၼ်ႈတေမီးပွႆးလူႇၸႂ်ဝၢၼ်ႈၸႂ်မိူင်း ပိူၼ်ႈႁွင်ႉဝႃႈ ၶိုၼ်ႈၸဝ်ႈမိူင်း တီႈပိူၼ်ႈတေၽတ်းၵမ်ႇၽဝႃႇ ႁူဝ်ဝၢၼ်ႈ ၵၢင်ဝၢၼ်ႈ ႁၢင်ဝၢၼ်ႈ ၼင်ႇႁိုဝ်ဝႃႈ ၵူၼ်းၼႂ်းဝၢၼ်ႈ ၼႂ်းၵၢၼ်ႇ ၼႂ်းၵျွင်း ၼႂ်းဝၢၼ်ႈ ၼႂ်းမိူင်းႁဝ်း တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ဢမ်ႇဝႃႈ ၽေးၼမ်ႉ ၽေးၼႆး ၽေးၽိၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ် မၢၵ်ႇပွင်း ၵွင်ႈမွၵ်ႇမျေႃႇထႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၶၢဝ်းႁိုဝ်ၶၢဝ်းၽူၼ် ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ တေဢမ်ႇလႆႈလူႉလႆႈသုမ်းၵၼ်။ ၶိူဝ်းတႆးႁဝ်း လိူၼ် 7 ပိူၼ်ႈထိုင်လႄႇၵၼ် လူႇၸႂ်ၸဝ်ႈဝၢၼ်ႈၸဝ်ႈမိူင်းသေလႄႈ ပိူၼ်ႈႁဵတ်းပွႆးၽတ်းၵမ်ႇၽဝႃႇ ၼႂ်းဝၢၼ်ႈၶႃႈ။ မီးလုၵ်ႈမီးလၢင်း ယႃႇပေလိုမ်းၼေႃႈ။ ပေႃးၸဝ်ႈသင်ႇၶႃႇ ၽူႈယႂ်ႇၵူၼ်းလူင် ပိူၼ်ႈလႆႈႁဵတ်းပၢင်ပွႆးၵေႃႈ ပၢင်းဢဝ်လုၵ်ႈလၢင်းလုၵ်ႈလၢၼ် လႆႈၵႂႃႇႁူမ်ႈၼႂ်းပၢင်ပွႆး လႆႈၽွၵ်ႈၽႅတ်ႈ မၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ယူႇလီမၢၵ်ႈမီးၵၼ်ၶႃႈ။ ပေႃးတေပွႆးသွပ်ႇလိၵ်ႈၵေႃႈ ပိူၼ်ႈႁဵတ်းၵၼ်လိူၼ် 7 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ သွပ်ႇလိၵ်ႈ ၸၼ်ႉမူႇလ ပထမ တုတိယ တတိယ ၸတုတ်ႉထ ပိၼ်ႇၸမ ၸႃႉၸိူဝ်းၼႆႉ ပွႆးသွပ်ႇလိၵ်ႈ လိူၼ် 7 ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ ပွႆးလူႇၶဝ်ႈတူမ်ႈလႅမ် ဢူဝ်ႈ လိူၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ လိူၼ် 7 ၼႆႉ ပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း တီႈၵႅပ်ႈပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တေဢမ်ႇလီတႄႇၸႃႉ ႁဵတ်းသင်သင်ပွင်ၶႃႈ။ မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိပ်းၸတႃႇ ၼႃႈႁိူၼ်းၼႃႈဝၢၼ်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီဢေႃႈ ဢမ်ႇလီတႄႇၸႃႉ ႁဵတ်းမႃႇသႃႉ ပၢင်သွမ်းၽင်ၽီၽဝ်ၽီၶႃႈ။ မိူဝ်ႈၼႆႉ ငိူင်ႉဝႄႈ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ မိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းပျေႃႇဝၼ်းသိူဝ်း ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉ တေႃႇၵဝ်းတေႃႇတၢင်း တႄႇၸႃႉႁဵတ်းႁႅၵ်ႈၶွင်ႁဝ်းသေလႄႈ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢၼ်ႁႃႈ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတႄႇၸႃႉ ၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉလီၼႃႇၶႃႈ လွင်ႈၼႆႉၼေႃႈ။ တႄႇၸႃႉၽုၺ်ႇသႅင်ႇ တႄႇၸႃႉၶၢႆၼႂ်းသူဝ်ႇသျႄႇ ၶႅမ်ႉလီၼႃႇ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢၼ်ႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ၶပ်ႉၶူဝ်းၵုၼ်ႇမႂ်ႇ ပဵၼ်မင်ႇၵလႃႇလီၼႃႇၶႃႈ။ ၶူဝ်းၵုၼ်ႇဢၼ်လႂ် မိူဝ်ႈလႂ်မၼ်းလႆႈၶၢႆႁေပွၵ်ႈ မိူဝ်ႈၼႆႉ ဢဝ်တူင်ႉဢဝ်ၼိုင်ၶႃႈ ပီႈၼွင်ႉႁဝ်းၶႃႈ။ ပေႃးလွင်ႈၽုၵ်ႇသွမ်ႈၶႃႈလူး ဢလူဝ်းလူဝ်းလူဝ်း ပေႃးပဵၼ်လုၵ်ႈပဵၼ်ႁူၺ်ႇ ၶႅမ်ႉလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ တႄႇၸႃႉသႂ်ႇၽုၼ်ႇသႂ်ႇၽုၺ်ႇၸႃႉၸိူဝ်းၼႆႉၼေႃႈ ၸဝ်ႈၶွင်သူၼ် ၶဝ်ႈၶႄႇ ၶဝ်ႈၵၢပ်ႇ ၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃႇ 16 လႅမ်ႈဢေႃႈ။ ပဵၼ်ဝၼ်းမႁႃႇသရေႃးၵ မေႃသွၼ်ႉမေႃႈ မေႃတဵင်မေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးပဵၼ်ဝၼ်းဢမရိသၸူၵ်ႈၶႃႈ တႄႇၸႃႉၵႃႉၶၢႆလႄႈ ယွၼ်းတၢင်းၸွႆႈထႅမ် မဵတ်ႉတႃႇဢေးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ယွၼ်းတိုင်ပၢင်တၢင်းႁဵတ်းတၢင်းလႆႈ တေႃႇၵၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး။ မိူဝ်ႈၼႆႉပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ။ လူလွမ်လုမ်းလႃးၵႃႉၶၢႆလႄႈ လူလွမ်လုမ်းလႃး ၸေႇတီႇထၢတ်ႈမျၢတ်ႈၵွင်းမူး ၶႅမ်ႉလီၼႃႇၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ၶႅမ်ႉလီၼႃႇ သူးတွင်းတိူင်း မိူဝ်ႈၼႆႉၼေႃႈ။ တေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၶႃႈဢေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပၢႆပေႃး ၸိူဝ်းၸႃႉလႆႈတေႃႇငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇၵၼ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ။ သူးတွင်းတိူင်း တေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၼေႃႈ ႁႂ်ႈလူတ်ႉလႃးၵႃးၶီႇ ဢုၵ်ႉၸႃႇပိတ်ႉၸေးႁဝ်း တီႈႁဝ်းလႆႈတေႃႇၶဝ်ႈႁိူၼ်းၶဝ်ႈယေး ၼႂ်းဝၼ်းမိူဝ်ႈၼႆႉ ယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ ႁဵတ်းတေႃႇၵေႃႈမၢၼ်ႇ သင်တၼ်းယၼ်ၶိုၼ်ႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁိုဝ် ယႃႇပေလႆႈႁိူတ်ႇႁၢင်ႈ ယႃႇပေလႆႈႁႅင်ႈ မီးယဝ်ႉႁႂ်ႈမီးထႅင်ႈၵၼ် သူးတွင်းတိူင်းၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ်လႄႈ လႆႈၵႂႃႇပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ် ပီႈၼွင်ႉဝဵင်းၵဵင်းမႆႇၼေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး လႆႈသၢင်ႈတႃႇၼပႃႇရမီႇၸွမ်းၵၼ် ပၢင်ပွႆးလူႇသင်ႇၵၢၼ်း ၵမ်ဝႃႈလူႇတဵၼ်း ၶဝ်ႈဝႃႈလူႇတူၼ်ႈငိုၼ်း ၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇၼႆႉ တေလူႇၵၢပ်ႈဢၢပ်ႇယၢတ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ ၼႅတ်ႈၵႂႃႇႁူမ်ႈႁွမ်းပွင်ဝႆႉ ဢွၼ်တၢင်းသုတ်း တီႈႁဝ်းၶႃႈ ၵႂႃႇပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၶႃႈ။ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ပူႇၸေႃႇလႆႈတီႈၼၼ်ႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼွႆႉ ၵႂႃႇပုၵ်ႉၸေႃႇတီႈမႄႈၸႅမ်ႇၶႃႈ။ ႁူမ်ႈႁွမ်းပွင်လႆႈတီႈမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ၶၢမ်ႈၶူဝ်ၵႂႃႇၼႃႈၽၢႆႇတၢင်းဢွၵ်ႇ ၺႃးၾႆးလႅင်ၽႅပ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၵေႃႈ ယွၼ်းပဵၼ်ဝၼ်းမိူဝ်ႈၽုၵ်ႈ ၵၢင်ၼႂ်တဵမ်ၸဝ်ႉ ပီႈၼွင်ႉႁဝ်းၶႃႈ ဢွၼ်တၢင်း 9 မူင်းၵၢင်ၼႂ် လွင်ႈလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် ဢွၼ်တၢင်းၵၢင်ဝၼ်းတဵင်ႈ လႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸႆးပရႃးၵၢၼ် မိူင်းၽၢင် ပုၵ်ႉၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယူႇတီႈႁူဝ်လွႆ လူင်းမႃးႁၼ် ၼွင်ႉတႆးဝဵင်းၵေႃႈ မႃးထုၵ်ႇၸႂ်ၸၢႆးဢိူၺ်း၊ ၵႂႃႇတီႈလႂ်ၵေႃႈ ၸႂ်ၸပ်းၸွမ်းသူ ၼွင်ႉၼၢင်းၵူၼ်းႁၢင်ႈလီဢွၼ်ႇ သင်ပဵၼ်မႃးၵဝ်ႇမၢၵ်ႇႁူဝ်ၸႂ်ႁဝ်း မဝ်ၸွမ်းၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်ၶိုဝ်းယူႇၸႂ် မႃးပီႈႁဝ်းလႆႈမႃးထူပ်းႁၼ် ၸႂ်ၸပ်းၼွင်ႉဢွၼ်ႇယဝ်ႉ ၸွင်ႇသူၼၢင်းတေႁၵ်ႉၸႂ်လႆႈ ၶႂ်ႈယွၼ်းၵႂၢမ်းထၢမ်တူၺ်း ဢၼ်ႁိုင်ပီတေမိူဝ်းယဝ်ႉၼႃႇ ၼွင်ႉတႆးဝဵင်းၵေႃႈ မႃးထုၵ်ႇၸႂ်ၸၢႆးဢိူၺ်း တွပ်ႇလၢတ်ႈပီႈဢဝ်ႁႂ်ႈပေႃးႁူႉလႄႈ လွင်ႈတၢင်းၼွင်ႉႁၵ်ႉၸၢႆး ႁႂ်ႈပီႈပေႃးသိုဝ်ႉၸေႃႇသေလႄႈမိူဝ်း ၸၢႆးႁၵ်ႉၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်သိုဝ်ႉယူႇၸမ် သင်ဝႃႈၸၢႆးယၢၼ်မိူဝ်းၼွင်ႉၵႂႃႇ တေႁဵတ်းၸိူင်ႉႁိုဝ်ၼႆ သၢဝ်ႁၢင်ႈလဝ်ႈၼွင်ႉတႆးဝဵင်းဢိူၺ်း ပီႈႁၵ်ႉၶိုၼ်ႈၼႃႇယဝ်ႉ။ ယူႇတီႈႁူဝ်လွႆလူင်းမႃးႁၼ် ၼွင်ႉတႆးဝဵင်းၵေႃႈမႃးထုၵ်ႇၸႂ်ၸၢႆးဢိူၺ်း ၵႂႃႇတီႈလႂ်ၵေႃႈ ၸႂ်ၸပ်းၸွမ်းသူ ၼွင်ႉၼၢင်းၵူၼ်းႁၢင်ႈလီဢွၼ်ႇ သင်ပေမႃးၵဝ်ႇမၢၵ်ႇႁူဝ်ၸႂ်ႁဝ်း မဝ်ၸွမ်းၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်သိူဝ်းယူႇၸမ် မၢဝ်ႇပီႈႁဝ်းလႆႈမႃးထူပ်းႁၼ် ၸႂ်ၸပ်းၼွင်ႉဢွၼ်ႇယဝ်ႉ ၸွင်ႇသူၼၢင်းတေႁၵ်ႉၸၢႆးလႆႈ ၶႂ်ႈယွၼ်းၵႂၢမ်းထၢမ်တူၺ်း ဢမ်ႇႁိုင်ပီႈတေမိူဝ်းယဝ်ႉၼႃႇ ၼွင်ႉတႆးဝဵင်းၵေႃႈမႃးထုၵ်ႇၸႂ်ၸၢႆးဢိူၺ်း တွပ်ႇလၢတ်ႈပီႈဢဝ်ႁႂ်ႈပေႃးၵူႈလႄႈ လွင်ႈတၢင်းၼွင်ႉႁၵ်ႉၸၢႆး ႁႂ်ႈပီႈပေႃးသိုဝ်ႉၸေႃႇသေလႄႈမိူဝ်း ၸၢႆးႁၵ်ႉၼွင်ႉပေႃးတၢၼ်ႇ ပႃႁၼ်ၶႄႇၼမ်ႉသႂ်သိူဝ်းယူႇၸမ်။ ဢေႃႈၶႃႈ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉႁဝ်းၶႃႈ တၢင်းထမ်ႈၵဵင်းလၢဝ်ၼေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်ၵၢၼ်သၢင်ႈတႃႇၼ တၢင်းယူႇလီမၢၵ်ႈမီး ပၢၼ်ပဵၼ်ၵူၼ်းႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈ ၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉႁဵတ်းဝႆႉထႃႈ ၸၢတ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈၸၢတ်ႈတၢင်းၼႃႈ ႁဝ်းတၵ်းတေလႆႈၸၢမ်း ႁဝ်းတၵ်းတေလႆႈၸၢမ်း ႁဝ်းတၵ်းတေလႆႈႁပ်ႉၶၢမ်ႇဢဝ်ၽွၼ်းလီ ၵုသူဝ်ႇဢလူဝ်ႇ ပၢၼ်ပဵၼ်ၵူၼ်း ပေႃးမေႃႁဵတ်းႁၢင်ႈသၢင်ႈပွင်ဝႆႉၼေႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵဵင်းလၢဝ်ဢေႃႈ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉမႄႈလဵင်ႉၸႂ်ၶႃႈ ယူႇတီႈဝၢၼ်ႈမႄႈၼႃႉ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်းၶႃႈ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ ၵႂႃႇတီႈဝဵင်းပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၼေႃႈ။ ၼမ်ၵႂၢမ်းလေႃႇမုၼ်တူၼ်ၸႂ်ပၼ်ၵေႃႈ မႃးဝၼ်းၼွၵ်ႈသၢဝ်ၼႂ်းဝဵင်း ပီႈၼွင်ႉႁဝ်းၶႃႈ ထွမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်လီမူၼ်ႈပျေႃႇယူႇတႃႇသေႇၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇ ၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ ၶုၵ်းၸႂ်လႆႈ ၶႆႈၸႂ်ထိုင် ၵႂႃႇတႃႇပႆတၢင်း ၵႂႃႇငၢႆႈမႃးလူမ်ၵေႃႈ ယွၼ်းၽိတ်ႈမွၵ်ႇလၢတ်ႈၼေႃႈ။ ၵႂႃႇလႆႈၶႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တေမီးပၢင်ပွႆးၵိၼ်ယႂ်ႇတၢၼ်းလူင် လူႇသင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႇၼိုင်ႈဝူင်ႈ ၼႂ်းလိူၼ်ႁူၺ်ႇတီႈ 7 ၼေႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်ပီႈၼွင်ႉတႆးႁဝ်း လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်ၼေႃႈ။ ယူႇယၢၼ်ၵႆ ၵႂႃႇငၢႆႈမႃးဢမ်ႇလူမ်ၵေႃႈ ႁူမ်ႈႁွမ်းပွင်လႆႈၶႃႈ။ ၵုသူဝ်ႇၽွၼ်းလီ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈၵဵဝ်ႇၺႃး ၽႂ်ၵဵဝ်ႇၸႃးၵေႃႉၼၼ်ႉၵေႃႈ တၵ်းတေလႆႈဢွင်ႇ ၽႂ်မီးသႅင်ၾႆးထွင်ႇပိူင်းပၼ်ၵေႃႈ ဢလူဝ်း ပၢၼ်ပဵၼ်ၵူၼ်း ဢမ်ႇတူၵ်းတၢင်းၶီတၢင်းမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈႁႃတႃႇၵိၼ်တႃႇဢိုပ်းတႃႇ ၵွပ်ႈပိူဝ်ႈဝႃႈ ႁဝ်းလႆႈသၢင်ႈတႃႇၼပႃႇရမီႇဝႆႉၼေႃႈ။ ပီႈၼွင်ႉတၢင်းႁူၺ်ႈၶႆႈ သၼ်ၵွင်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇလႆႈတီႈ မႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃမၢၼ်ႇၽႃၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶဝ်။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶဝ် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ တူဝ်ႁဝ်း လုၵ်ႈလၢင်းႁဝ်း ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီႁဝ်း ၶဝ်တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်ႉပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပီႈၸေး ဝႃႈႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ။ ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမုၼ်ထဝ်ႈမုၼ်ၼုမ်ႇလႄႈသီၵမ်ႇ ပေႃးလွင်ႈဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီၼမ်ႉထၢၼ်ၼမ်ႉသၵျႃး။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုတ်ႉၸႃႇပိၵ်ႉၸေး တေၸွမ်းမႃးႁွမ်ပွင် ငိုၼ်းၶမ်းၼမ်လိူင်လၢႆ လႄႇၵၼ်သုင်သွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ ၵူၼ်းဝၼ်းသွၵ်ႉၵျႃႇ လႄႇၵၼ်သုင်သွင်ၸႂ် သီၶဵဝ် သီလိူင် သီလမ်ၶႃႈ။ ၵူၼ်းဝၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈၼေႃႈ။ ၵူၼ်းလုၵ်ႈဝၼ်းသွၵ်ႉၵျႃႇၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝုတ်ႉထုငိုၼ်း ပုၵ်ႈၸေႃႇၶွင်တႄႉတႄႉ လႆႈတီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ၶၢႆပုင်းၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵေႃႈၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးပဵၼ်ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 8 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 7 မႂ်ႇၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈတီႈၵျွင်းဝတ်ႉၽြႃးသိင်ၼေႃႈ။ ယဝ်ႉၵေႃႈတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇတီႈၼၼ်ႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈလုၵ်းတီႈ 5 ႁွင်ႈတီႈ 5 တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ ပေႃးပဵၼ်လိူၼ် 7 ၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 7 လိူၼ် 7 တႆး ၵေႃႈတေပဵၼ်လိူၼ် 9 ပီႈၼွင်ႉၵူၼ်းယူၼ်းၵူၼ်းမိူင်း ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၶူၺ်ပဵၼ်ပႂ်ႉပိူၼ်ႈၼႄႇ ႁဝ်းလႆႈၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈၼႄႇ ပိူၼ်ႈမႃးၶိုၼ်ႈၶူၺ်ၶိုၼ်ႈပႂ်ႉႁဝ်းၼႄႇ လွင်ႈတၢင်းယုမ်ႇယမ်ၼပ်ႉယမ်ၵူဝ်းၵႂၢႆး တိူင်ႇပၢင်ႇၵၼ်ႁႂ်ႈလီလီ မွင်ၵေႃႉၽိတ်းၵၼ် မေႃးမေးၵၼ်ၶႃႈ။ လိူၼ် 9 ၵဝ်လူး ပီႈၼွင်ႉတႆးႁဝ်း လိူၼ် 7 မၼ်းပဵၼ်လိူၼ်ၵိၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ မွင်သမ်ႇမွင်လွင်ႈ ပိူၼ်ႈဢမ်ႇႁဵတ်းၵၼ်။ ၵူၺ်းၼႃႇ ပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈၵေႃႈတေလႄႇၵၼ်ၼႃႇ ၵွပ်ႈပိူဝ်ႈပဵၼ်လိူၼ် 9 ၶွင်ပိူၼ်ႈ ၵူၺ်းၼႃႇဝႃႈ ပဵၼ်လိူၼ် 7 ၶွင်ပီႈၼွင်ႉတႆးႁဝ်း ပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း လိူၼ်ပိူၼ်ႈၽႂ်းသေႁဝ်းသွင်လိူၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵႄႈၵႃးတႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵျိူဝ်းၸႃး တေၸႃႉႁႅၵ်ႈထႆၼႃး သွမ်ႈၼႃး တေၸႃႉၵႅတ်ႇၼမ်ႉၶဝ်ႈၼႃး လွင်ႈၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈလွင်ႈၼႃးၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃးၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ပိူၼ်ႈလႄႇၵၼ်ၼေႃႈ။ မၼ်းမူၺ်ႉလွင်ႈၼမ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး။ ဢူဝ်ႈ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃဢေႃႈ။ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်ႉမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီၸႃႉ ၸိူဝ်းၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇ ႁူမ်ႈႁွမ်းပွင်လႆႈ တၢင်းဝဵင်းၶုၼ်ယူမ်း တီႈသႅင်ႇၵွင်ႇၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပီႇ ထမ်ႈပႃ ႁူၺ်ႈၽႃၼႆၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပီႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပေႃးပဵၼ်တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ႁူမ်ႈႁွမ်းပွင်ပုၵ်ႉၸွတ်ႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈသိုဝ်ႉသတ်းလဵင်ႉလီၶႃႈ ငိူင်ႉဝႄႈမႃမဵဝ်းလဵဝ် တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶီႈတူၵ်းသႂ်ၼၢင်းပၢတ်ႈ 44 ၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶီႈတူၵ်းသႂ်ၼၢင်းပၢတ်ႈ 66 ပၼ်ၶိုၼ်း ပဵၼ်ဝၼ်းတေဝီႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တိူင်ႇပၢင်ပိူၼ်ႈ မိူဝ်ႈၽုၵ်ႈလႆႈၼေႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ။ ၽုၵ်ႈသွမ်းဢဝ်ယွတ်ႈဢဝ်ဝႂ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး ပဵၼ်ဝၼ်းမႁႃႇသလေႃးၵ လွၼ်ပုၵ်ႇ ယူႇႁိမ်းၵွင်ၽိုၼ်းၶႃႈ။ တီႈလွၵ်းယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇၵွင်မူင်းယၢမ်း တႃႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး 12 မူင်းၵၢင်ဝၼ်း တဵင်ႈတေႃႇပေႃးထိုင်ဝၢႆးမူင်းၶႂၢႆး။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပီႈၼွင်ႉတၢင်းမိူင်းတႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႄႈ ပုၵ်ႉၸွတ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလၢင်ႇၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်ႇၶိူဝ်း ဝၢၼ်ႈလူင်ပွၵ်ႉဢွင်ႇ ဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပီႈၼွင်ႉမိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၵေႃႈလႆႈ တေပုၵ်ႉၸွတ်ႇႁူမ်ႈႁွမ်းပွင်တီႈတၢင်းယၢၼ်ၵေႃႈလႆႈၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပွတ်းၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်း တိူင်ႇဝၼ်းမိူဝ်ႈၼႆႉ ၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးလွင်ႈလႂ် ၶႅၼ်းတေႃႈႁႂ်ႈလႆႈၸဵဝ်းဢွင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼမ်ၵၢမ်ႇ ၵဵဝ်ႇၸႃႇတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုင် ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်းႁပ်ႉ ၶၢမ်ႇဢဝ်ပိတ်ႉၸေးငိုၼ်းၶမ်းၵၼ် ႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ၵူၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းဢိူၺ်း တၢင်းႁၵ်ႉဢွၼ်ႇသူႁဝ်းႁႃး သင်ပႄႉမႃးမီးလွင်ႈယၢပ်ႇ တွၼ်ႈတႃႇတေလၢတ်ႈ ၵႂၢမ်းတေႃႇၵၼ်ၵေႃႈ မၼ်းမီးလွင်ႈတၢင်းၶၢၼ်ၸႂ်ၼႃႇယဝ်ႉ။ မိူဝ်ႈၵွၼ်ႇ ႁဝ်းလႆႈမီးဝူတ်ႉသင်လႃႇ တႃႇတေႁၼ်ၵၼ် တႃႇတေဢဝ်ၵၼ် ၸၢႆးမုင်ႈ ၼႃႇ။